ဢိင်ဢဝ်ယၢမ်းၸိူင်ႉၼႆလႄႈၼႆႉ တင်းၼမ်တင်းလၢႆၼႆႉၶႃႈ ၼၢင်းယိင်းၶဝ်ၶႃႈၼေႃႈ။ ၵူၺ်းၵႃႈဝႃႈ တေဢမ်ႇၸႂ်ႈၼၢင်းယိင်းၵူႈၵေႃႉၶႃႈၼေႃႈ။ ပေႃးဢမ်ႇၸႂ်ႈၶဝ် ၶဝ်ၵေႃႈတေဢမ်ႇတႄႉၸႂ်ၼင်ႇၵဝ်ႇၼႆၶႃႈ။ ၶႃႈၶႂ်ႈမႃးဢၢၼ်ႇလိၵ်ႈဢၼ်ၼိုင်ႈၶႃႈ မၼ်းၶႅမ်ႉလႄႈ မၼ်းတေပဵၼ်တွၼ်ႈသွၼ်ပၼ်ပၢႆးႁူႉၼၢင်းယိင်းၶဝ် မၢင်ၸိူဝ်းမၢင်ၵေႃႉယူႇၼႆ ၶႃႈယုမ်ႇယမ်ၸိူင်ႉၼႆ။ လိၵ်ႈဢၼ်ၼၼ်ႉတႄႉ ၶႃႈၵႂႃႇဢၢၼ်ႇၺႃး ၸိုဝ်ႈႁူဝ်ၶေႃႈမၼ်းဝႆႉဝႃႈ ၵႃႈၶၼ်ၼၢင်းယိင်းၼိုင်ႈၵေႃႉၼႆၶႃႈဝႃႈ။ ၶႃႈတေဢမ်ႇဢဝ်တၢင်းႁၼ်ထိုင်သုၼ်ႇတူဝ်ၶႃႈလၢတ်ႈၶႃႈၼႃႇ၊ ယႃႇပေၸႂ်လမ်ပႃးၶႃႈၶဝ်ၵွၼ်ႇ ပေႃးၼၢင်းယိင်းၶဝ်မႃးထွမ်ႇငိၼ်းၵေႃႈ။ ဢေႃႈၶႃႈ ပေႃးၸိူင်ႉၼႆၵေႃႈ လိၵ်ႈဢၼ်ၼၼ်ႉ မၼ်းတႅမ်ႈဝႆႉဝႃႈႁိုဝ်ၶႃႈလႃႇၼႆ ၵႃႈၶၼ်ၼၢင်းယိင်းၼိုင်ႈၵေႃႉၼႆႉ ဢမ်ႇၸႂ်ႈႁၢင်ႈၽၢင် ပဵၼ်လွင်ႈလီဢၢႆလႄႈ မေႃဝႆႉၵႃႈၶၼ် ၶုၼ်သိၵ်ႉၶႃႇတူဝ်ၸဝ်ႈၵဝ်ႇၼၼ်ႉယဝ်ႉၼႆၶႃႈဝႃႈ။ ၶူဝ်းၶွင်ၵႃႈၶၼ်ယႂ်ႇၼႆႉ ၵူၼ်းၶႂ်ႈလႆႈၵူႈၵေႃႉ၊ ၵူၺ်းၵႃႈဝႃႈ တႄႇဝႃႈ ၵူၼ်းၵူႈၵေႃႉ ဢမ်ႇသိုဝ်ႉဢဝ်မၼ်းလႆႈၼႆၶႃႈဝႃႈ။ မိူၼ်ၼၼ်ၼင်ႇၵဝ်ႇ ၼၢင်းယိင်းႁၢင်ႈလီၶဝ်ၼႆႉ ၽႂ်ၽႂ်ၵေႃႈ ၶႂ်ႈလႆႈၶႂ်ႈဢုပ်ႇၵူႈၵေႃႉ၊ တႄႇဝႃႈ ပေႃးႁူႉဝႃႈ ၼၢင်းယိင်းလီယဵၼ်ႇၼႆ ပေႃးဝႃႈၼႆ ၽႂ်ၵေႃႈတေဢမ်ႇႁတ်းယဝ်ႉယွၵ်ႇလဵၼ်ႈလေႃႇၼႆၶႃႈ။ ယဝ်ႉၵေႃႈ မၼ်းၸဝ်ႈသိုပ်ႇတႅၵ်ႈၼိူင်းၼႄၵႂႃႇထႅင်ႈဝႃႈ ၶူဝ်းၶွင်ၵႃႈၶၼ်တႅမ်ႇၼႆႉ ႁၢင်ႈလီၵေႃႈယဝ်ႉ ဢမ်ႇႁၢင်ႈလီၵေႃႈယဝ်ႉ ၶၢမ်ႇၵေႃႈယဝ်ႉ ဢမ်ႇၶၢမ်ႇၵေႃႈယဝ်ႉ တွၼ်ႈတႃႇတေသင်ႇထုၵ်ႇလႄႈ ၸႂ်ႉလႆႈၵႂႃႇၼၼ်ႉ ဢမ်ႇလႆႈၸႂ်ၵေႃႈ ယွၼ်ႉဝႃႈၶၼ်မၼ်းတႅမ်ႇလႄႈ ၽႂ်ၽႂ်ၵေႃႈ သိုဝ်ႉၸႂ်ႉလႆႈၵၼ်ၵူႈၵေႃႉၼႆၶႃႈဢေႃႈ။ မိူၼ်ၼၼ်ၼင်ႇၵဝ်ႇ ၼၢင်းယိင်းဢၼ်ဝႆႉၵႃႈၶၼ်တူဝ်တႅမ်ႇယေႃႈၼၼ်ႉ ဢမ်ႇတၢပ်ႈလူဝ်ႇႁၢင်ႈလီၵႃႈႁိုဝ် ယွၼ်ႉပိူဝ်ႈဝႃႈ ၵူၼ်းၸၢႆးၶဝ် ၶဝ်ႈဢုပ်ႇဢိူမ်ႈၸမ်လႆႈလႄႈ ၵူၼ်းၸၢႆးၵူႈသႅၼ်းသႅၼ်း တိုၼ်းတေၶဝ်ႈဢိူမ်ႈၸမ်ယူႇဢမ်ႇႁၢင်ႉၼႆ။ တီႈတႄႉမၼ်း ၼၢင်းယိင်းၵေႃႉဢၼ်ၵူၼ်းၸၢႆးၵူႈသႅၼ်းသႅၼ်း တေဢဝ်ပေႃႈၸဝ်ႈႁိူၼ်းၶဝ် ယဝ်ႉယွၵ်ႇၵဝ်းလႆႈ ၶဝ်ႈဢိူမ်ႈၸမ်လႆႈၼၼ်ႉ ဢမ်ႇၸႂ်ႈဝႃႈပဵၼ်ၼၢင်းယိင်းလီလေႃႇၼႆၶႃႈဝႃႈ။ ယွၼ်ႉပိူဝ်ႈဝႃႈ ပဵၼ်တီႈပိူၼ်ႈယဝ်ႉယွၵ်ႇၵဝ်းလဵၼ်ႈလႆႈလႄႈ ပဵၼ်လွင်ႈလီဢၢႆ ဢမ်ႇမီးသရေႇ ဢမ်ႇမီးၵႃႈၶၼ်ၼၼ်ႉယဝ်ႉ။ ၼၢင်းယိင်းဢၼ်ၵူၼ်းၸၢႆးၵူႈသႅၼ်းသႅၼ်း ယဝ်ႉယွၵ်ႇၶဝ်ႈဢိူမ်ႈၸမ်လႆႈၼၼ်ႉ ယႃႇဝူၼ်ႉဝႃႈၸဝ်ႈၵဝ်ႇပဵၼ်ၵူၼ်းႁၢင်ႈလီ၊ လူဝ်ႇဝူၼ်ႉဝႃႈ ယွၼ်ႉၵဝ်ဢမ်ႇမေႃဝႆႉၵႃႈၶၼ်တူဝ်ၵဝ်ႇ ဢမ်ႇမေႃဝႆႉၵုင်ႇသိၵ်ႉၶႃႇတူဝ်ၸဝ်ႈၵဝ်ႇ ပဵၼ်ၼၢင်းယိင်းၵၢင်လႂ်လႄႈ ပိူၼ်ႈၵဝ်းယဝ်ႉယွၵ်ႇၶဝ်ႈၸမ်ၵူၺ်းၼႆၼၼ်ႉယဝ်ႉ။ ယႃႇပေၶႂ်ႈပဵၼ်ၼၢင်းယိင်းဢၼ်ၵူၼ်းၸၢႆးၵူႈသႅၼ်းသႅၼ်း ယဝ်ႉယွၵ်ႇၶဝ်ႈဢိူမ်ႈၸမ်လႆႈသေ ႁႂ်ႈပဵၼ်ၼၢင်းယိင်းဢၼ်ပိူၼ်ႈဢမ်ႇႁတ်းယဝ်ႉယွၵ်ႇလႄႈ မေႃဝႆႉၵႃႈၶၼ်ၸဝ်ႈၵဝ်ႇၼၼ်ႉတႃႉၼႆၶႃႈဝႃႈ။ မၼ်းၸဝ်ႈလၢတ်ႈဝႆႉ ၵူႈတႅမ်ႈလိၵ်ႈမၼ်းတႅမ်ႈမီးဝႆႉၼင်ႇၼႆၶႃႈၼေႃႈ။ ၵူၺ်းၵႃႈ ပေႃးႁဝ်းမႃးဝူၼ်ႉတူၺ်း ယဝ်ႉၵေႃႈ ႁဝ်းႁၼ်မိူဝ်ႈလဵဝ်ၼႆႉ ၼၢင်းယိင်းၵမ်ႈပၢႆးၼမ်ၵေႃႈ တေပဵၼ်ၸိူင်ႉၼႆၵႂႃႇၶႃႈၼႃႇ။ ၵူၺ်းၵႃႈ ဢမ်ႇၸႂ်ႈၵူႈၵေႃႉ တေပဵၼ်မၢင်ၵေႃႉမၢင်ၵူၼ်းၵူၺ်းၼႆၶႃႈ။ လွင်ႈယဵၼ်ႇငႄႈၼႆႉ မၼ်းပဵၼ်တၢင်းလၵ်းလႅမ်ၼႆၶႃႈ။ ၵႂၢမ်းတႆးႁဝ်းတႄႉၵေႃႈ လၢတ်ႈဝႆႉၸိူင်ႉၼင်ႇၼႆၶႃႈ။ ၵူၺ်းၵႃႈဝႃႈ သူၸဝ်ႈပွင်ႇၸႂ်လွင်ႈယဵၼ်ႇငႄႈလႄႈ လွင်ႈလၵ်းလႅမ်ၼၼ်ႉ ပဵၼ်ၸိူင်ႉႁိုဝ်ၼႆတႄႉ ၶႃႈၵေႃႈဢမ်ႇႁူႉၼေႃႈ။ ၵူၺ်းၵႃႈဝႃႈ မၼ်းလီႁႃႉ မၼ်းၸႃႉ တႃႇပေႃးဝႃႈ တူဝ်ၸဝ်ႈၵဝ်ႇ မီးၼမ်ႉမျၢတ်ႈၼမ်ႉတွၼ်းၵႃႈႁိုဝ် ဝႃႈၼႆတႄႉ ၼၢင်းယိင်းၵူႈၵေႃႉ ထုၵ်ႇလီလႆႈၸၢင်ႈတူၺ်းၶႃႈၼေႃႈ၊ လီလႆႈၸၢင်ႈတူၺ်းၼႆ ၶႃႈတေယွၼ်းလၢတ်ႈထိုင်ထၢၼ်ႈၼႆႉသေ ယိၼ်းၸူမ်းၶွပ်ႈၸႂ် ဢၼ်မႃးထွမ်ႇဢဝ်ပိုၼ်ႉႁူႉပၢႆးႁၼ်ၼႆႉ တင်းသဵင်ႈယူႇၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။